ပီႈၼွင်ႉတႆးၶႃႈၼေႃႈ မိူဝ်ႈၼႆႉၵေႃႈ မႅၼ်ႈယူႇၼႂ်းဝၼ်းထီႉ 10 ယင်းဝႃႈ 13 ယူႇ ၼႂ်းဝၼ်းထီႉ 13 လိူၼ်ထူၼ်ႈ 4 2025 မႅၼ်ႈယူႇၶၢဝ်းယၢမ်း 9 မူင်းပၢႆ။ မိူဝ်ႈၼႆႉၵေႃႈ ပဵၼ်ဝၼ်းဢၼ် ပဵၼ်ၶၢဝ်းပိူၼ်ႈလဵၼ်ႈၼမ်ႉ ၶၢဝ်းလိူၼ်ႁႃႈၼႆႉၼေႃႈ ပေႃးတၢင်းႁဝ်းလႆႈ ၶိုၼ်ႈၵၢၼ်ၶိုၼ်ႈၵျွင်းၵၼ် ၵူၺ်းၵႃႈၼႂ်းၸုမ်း SSPP ၶဝ်သမ်ႉ ၵၢၼ်ၶဝ်မီးသင်လႃႇဢေႈၼႆ ဝၼ်းဝၼ်းၶဝ်တေႁဵတ်းသင် ဝၼ်းဝၼ်းၶဝ်တေႁႃသွၵ်ႈ တၢင်းၵျွၵ်ႉၵူႇဢၢင်ႇတေႃးၼေႃႈ။ မိူဝ်ႈဝႃးၼႆႉၵေႃႈ လႆႈၶၢဝ်ႇမႃးဝႃႈ မိူဝ်းဢဝ်တၢႆၵူၼ်းမိူင်းထႅင်ႈ လၢႆၵေႃႉၼႆၼေႃႈ။ ၵူၺ်းၵႃႈ ၵူၼ်းၼႂ်းပိုၼ်ႉတီႈၶဝ်လၢတ်ႈမႃးၼႃႇ ၵူၺ်းၵႃႈ ဢၼ်ၼႆႉလႆႈပႆႇလႆႈလၢတ်ႈပဵၼ်ႁူဝ်ပၢၵ်ႇတဵမ်ၼေႃႈ။ ၵူၺ်းၵႃႈ ၶၢဝ်ႇမၼ်းလႆႈမႃးၸိူင်ႉၼၼ် ၵူၺ်းၵႃႈ ၸိူဝ်ႉမႅင်းၵေႃႈ ၸိူဝ်ႉမူင်ၵေႃႈမူင်ပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉ ၵူၺ်းၵႃႈ ၶဝ်ၵေႃႈဢၢပ်ႈၼမ်ႉၸႂ်ၶဝ်တႄႉ ၼႂ်းၸုမ်းပႃႇတီႇဝၢၼ်ႈႁႆးၼႆႉၼႃႇ ၶႂ်ႈဝႃႈပႃးမႂ်ႇသုင်မၼ်းၼႆႉ ၵွပ်ႈပိူဝ်ႈၼိုင်ႈႁဵတ်း ၼိုင်ႈၼႃႇ ၼိုင်ႈၵႂႃႇၼိုင်ႈၽိတ်း ပေႃးပိူၼ်ႈလၢတ်ႈဢိတ်းလၢတ်ႈဢိတ်း သမ်ႉၼႄပိူၼ်ႈပဵၼ်ၸႂ်ၶူဝ်းလၢႆး ပေႃးၵူၼ်းမိူင်းတူၵ်းယွၼ်းဢၼ်ၼၼ်ႉဢၼ်ၼႆႉ ၵိင်ႇႁဵင်ၵႂႃႇလၢတ်ႈဢဝ်ၼႆႉဢၼ်ၼႆႉ ဝႃႈၼႄပိူၼ်ႈၵေႃႈ ၵိင်ႇႁဵင်ယူႇၽၢႆႇၼၼ်ႉၽၢႆႇၼႆႉ ယွၼ်ႉဝႃႈၵေႃႈ ပေႃးပႅတ်ႈႁႅမ်ပႅတ်ႈ ၵေႃႈႁၼ်မႃးတင်းၼမ်။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ သင်ၸိူဝ်ႉဝႃႈ ႁဝ်းႁဵတ်းၽိတ်းယဝ်ႉ ႁဝ်းပႆသဵၼ်ႈတၢင်းၽိတ်းယဝ်ႉ ႁဝ်းႁူႉယူႇယဝ်ႉ ဝႃႈမၼ်းၽိတ်း ႁဝ်းၵိုတ်းပႅတ်ႈသေ ၶိုၼ်းမႄးပႆသဵၼ်ႈတၢင်းမႂ်ႇ ဢၼ်ၼႆႉတႄႉ ၵူၼ်းမိူင်းတေပၼ်ႁႅင်းသူ ၵူၼ်းမိူင်းတေႁၵ်ႉ ၵူၼ်းမိူင်းတေဢမ်ႇသႄႉ ဢမ်ႇၼႄ ဢမ်ႇဝႃႈ ဢမ်ႇလႃႇ ဢမ်ႇပွင်ႇ ဢမ်ႇၶၢင်း။ ဢၼ်ၼႆႉသမ်ႉႁူႉယူႇဝႃႈၽိတ်း ႁူႉယူႇဝႃႈ ဢမ်ႇၸႂ်ႈလွၵ်းလၢႆးမၢၼ်ႇမႅၼ်ႈမၼ်း။ ၵၢၼ်တီႈသူႁဵတ်းၼႆႉလႄႈ ၸႂ်ႉဢမ်ႇၼၢတ်ႈ ၸႂ်ႉတေႃးသမႃႇၼလႄႈ တဵၵ်းတဵင်ၵူၼ်းမိူင်း ၼင်ႇႁိုဝ်ပိူၼ်ႈပေႃးတေၵူဝ် ၼင်ႇႁိုဝ်ၵူၼ်းမိူင်းပေႃးတေ ၵူမ်ႈႁူဝ်ၶုပ်းၵၢၼ်းဝႆႉ ပေႃးတေဢမ်ႇႁတ်းတူၵ်းထိုင်ၸိုဝ်ႈသူၼၼ်ႉၼႆ မၼ်းတေဢမ်ႇၸႂ်ႈဢေႇမႃး။ ၼိုင်ႈသူႁဵတ်းမိူၵ်ႈ ႁဵတ်းႁၢႆႉ ႁဵတ်းလိူင်ႈတေႃႇၵူၼ်းမိူင်းၵႃႈႁိုဝ်ၵေႃႈ လွင်ႈဢၼ်ၸင်းၼိူဝ်တပ်ႉသိုၵ်းသူမႃး လွင်ႈဢၼ်လၢႆးဢၼ်သူႁဵတ်းဝၼ်းမိူဝ်ႈၼႆႉ ဢၼ်ၵူၼ်းမိူင်း မၼ်းတေၽႄႈၼမ်မႃး တေၵိုၼ်းၵႂႃႇၵူႈတီႈ ၵူႈၸွၵ်းၵူႈၸဵင်ႇ။ ယွၼ်ႉပိူဝ်ႈၼိုင်ႈ ၵၢၼ်သိုၵ်းဢမ်ႇၵၢဝ်ႇတၢင်းၼႃႈ၊ သွင် မၵ်းမၼ်ႈၸၢဝ်းၶိူဝ်းလဵဝ် တီႈပဵၼ်တႆးၼၼ်ႉ ပဵၼ်ၽူႈၶဵၼ် ၼႄးၽူႈၵေႃႇၵၢၼ်ႁၢႆႉ၊ သၢမ် လွင်ႈလွတ်ႈလႅဝ်းၵူၼ်းမိူင်း ၵႂႃႇလႂ်မႃးလႂ် သူဢမ်ႇဝူၼ်ႉၽွၼ်းသင်လႆႈသေဢမ်ႇၵႃး သူသမ်ႉပႆႇဢွၼ်ပိူၼ်ႈမႃးတဵၵ်းတႄႉ တဵၵ်းတဵင်ၵူၼ်းၶိူဝ်းတႆးႁဝ်းမႃး မႃးၼႃႈမႃး 2-3 ပီၼႆႉ ႁၢဝ်ႈႁႅင်းမႃးတႄႉ။ မိူဝ်ႈၵူႈပွၵ်ႈၼႆႉ ၶဝ်ယင်းဢမ်ႇမိူၵ်ႈတၢၼ်ႇၼႆႉၼႃႇ။ ဝၼ်းမိူဝ်ႈၼႆႉၼႆႉ ၼႃႇသေမၢၼ်ႈၶႃႈ။ ႁဵတ်းသင်လႃႇ ၼႃႇသေမၢၼ်ႈဝႃႈၼၼ်။ ႁဵတ်းသင်ၼႃႇသေမၢၼ်ႈဝႃႈၼၼ် ႁဝ်းၵၼ်ၼႆႉ ၶိုၼ်းလႆႈၵူဝ်ၵၼ်ၼႆႉ ပဵၼ်ဢၼ်မၼ်းၼႃႇ။ တႆးၵၼ်လႆႈၵူဝ်တႆး ဝၼ်းမိူဝ်ႈၼႆႉ ၵူၼ်းမိူင်းတႆးလႆႈၵူဝ်သိုၵ်းတႆး။ မၼ်းၵေႃႈဢမ်ႇၸႂ်ႈတႆးတႄႉ ၵူၺ်းၵႃႈ မၼ်းၵေႃႈယင်းၸႂ်ႉၸိုဝ်ႈတႆး ၸႂ်ႉမိၵ်ႈမၢႆတႆး ၸႂ်ႉမႃးပႃႇတီႇမႂ်ႇသုင်ၸိုင်ႈတႆးထႅင်ႈၵွၼ်ႇ ၸိုဝ်ႈၶဝ်ၼႃႇ ၸိုဝ်ႈတပ်ႉၸုမ်းၶဝ်ၼႃႇ။ ၵူၺ်းၵႃႈ ဢၼ်ၵူၼ်းမိူင်းလႆႈၵူဝ် လႆႈႁႄ ဢၼ်ပိူၼ်ႈႁဵတ်းတေႃႇႁဝ်း ပိူၼ်ႈတဵၵ်းတေႃႇႁဝ်းမႃးၼႆႉ ပေႃးၸူမ်လိၼ်ယူႇယဝ်ႉ ႁဝ်းပေႃးလီႁူႉတူဝ်ယဝ်ႉ။ ဢၼ်ႁဝ်းႁဵတ်းၵေႃႉပိူၼ်ႈၼႆႉလႄႈ ႁဝ်းသမ်ႉလႆႈသင်မႃး ၽွၼ်းလီႁဝ်းမီးတီႈလႂ် ႁဝ်းလႆႈသုမ်းယင်ၵႃႈႁိုဝ် ၵေႃႈပဵၼ်တွၼ်ႈသွၼ်ႁဝ်းမႃး ႁဝ်းပေႃးလီႁူႉယဝ်ႉ။ ၼိုင်ႈၵူၼ်းမိူင်းဝႃႉ ၼိုင်ႈၵူၼ်းမိူင်းပွင်ႉ ၼိုင်ႈၵူၼ်းမိူင်းႁွင်ႇ ၼိုင်ႈၵူၼ်းမိူင်းၶၢင် ၵေႃႈမိူၼ်တင်း ထႅင်ႈတင်းတေႃးသသူ ၶိုၼ်ႈမႃးထႅင်ႈဝႆႉ။ လၢတ်ႈလီဢမ်ႇလႆႈ လၢတ်ႈၸႃႉဢမ်ႇလႆႈ လၢတ်ႈသင်ဢမ်ႇလႆႈ ၼိုင်ႈလၢတ်ႈၼိုင်ႈၼႃႇ တႃႇတေသၢမ်မီး တဵၵ်းတဵင်ၵူၼ်းမိူင်း လုၵ်ႉယူႇမိူင်းထႆးၵေႃႈ တွင်ႈမႃး ပေႃးမႃးယိုတ်းႁႆႈယိုတ်းသူၼ်ၼႆ တႆးၵေႃႉၶဝ်ၼႆႉၵေႃႈ ၺႃးမႃးၼႃႇ။ တၢင်းႁၢမ်းငၢႆးၼႆႉၼႃႇ ၺႃးမႃးလႆႈၶၢႆႉဢႃႈ။ ၸႂ်ႈမိူဝ်ႈၶဝ် မိူဝ်ႈႁဵတ်းသင်လႃႇ မိူဝ်ႈႁဵတ်းသိုၵ်းၵၼ်ဝၼ်းၼၼ်ႉ သူတိုၵ်းဢဝ်သင်လႃႇ ဝၼ်းမိူဝ်ႈၼႆႉ ထၢမ်သူတူၺ်းလူး။ သူဝႃႈသူႁတ်းႁၢၼ်ၼႆၵေႃႈ ႁတ်းႁၢၼ်ၵေႃႈႁတ်းႁၢၼ် ယူႇမိူင်းပိူၼ်ႈၼႆႉ သႄႉသႄႉၼႄႉၼႄႉ ဢၼ်ဝႃႈၼၼ်ႉ သူဢမ်ႇမႃးႁဵတ်းၶၢပ်ႇၵၢၼ်ဝၢၼ်ႈမိူင်း သႄႉတႆးၼႄႉတႆး ဢၼ်ဝႃႈၼၼ်ႉ။ ပေႃးတႆးႁဵတ်းၵၢၼ်ပၼ်တႆး ပေႃးတႆးႁဵတ်းဢဝ်တႆးၶိုၼ်ႈႁိူင်း ဢမ်ႇမိူၵ်ႈလိူင်ႈတေႃႇၵူၼ်းမိူင်းႁဝ်း ဢမ်ႇႁႂ်ႈႁႄႉၵင်ႈပၼ်လွင်ႈလွတ်ႈလႅဝ်းသဝ်းၶေႃၵူၼ်းမိူင်း ႁႂ်ႈၵႂႃႇလႆႈမႃးလူမ်ႁဵတ်းသင်ၶိုၼ်ႈယႂ်ႇမႂ်ႇသုင်။ ဢၼ်ၼႆႉသူၸႂ်ႉလၢႆးၵျၢမ်း ႁႂ်ႈတဵၵ်းဢဝ်လုမ်းလုမ်း ယဵပ်ႇဢဝ်လုမ်းလုမ်း ႁဵတ်းႁႂ်ႈၵူဝ် တဵၵ်းႁႂ်ႈၵူဝ်။ မိူဝ်ႈဝၼ်းၼႆႉ တႆးလႆႈၵူဝ်တႆးၼင်ႇၵၼ်ၶိုၼ်း။ ဢၼ်ၼႆႉၵေႃႈ ပေႃးႁူႉယဝ်ႉ လၢႆးႁဵတ်းၸိူင်ႉၼႆၼႆႉ ၵေႃႈဢမ်ႇႁၼ်မၼ်းဢွၵ်ႇမႃးၼႂ်းၸုမ်းၵူႈမိူင်း။ ဢၼ်လၢႆးလၢႆးဢဝ်လႄႈ ၸႂ်ႉလၢႆးၵျၢမ်းမႃးၼႆႉၼႃႇ။ မၼ်းတူၺ်းၼၼ်ႉ သီႇရီႇယႃႇၼၼ်ႉ သင်ပဵၼ်ပရထႃးၼႃးထိပတီးၵေႃႈၼႃႇ ႁႂ်ႈပဵၼ်လူင်ပွင်ၸိုင်ႈ သီႇရီႇယႃႇ ၸႂ်ႉလၢႆးၵျၢမ်းတဵၵ်းဢဝ်လႄႈ ၵမ်းလိုၼ်းမႃးၵေႃႈ လႆႈပၢႆႈတၢင်ႇမိူင်း ဢမ်ႇယူႇလႆႈ။ ဢၼ်ၼႆႉ ပဵၼ်သမ်ႉဝႃႈ ပိူၼ်ႈႁဵတ်းသင်သူလႆႈၵေႃႈ မီးဝႃႉၼုၼ်လင် ယူႇတၢင်းလင်သူသေတႃႉၵေႃႈ ၵူၺ်းၵႃႈ ၵၢၼ်ပႅင်း ၵၢၼ်ဢၼ်ဝႃႈၸင်းၵၼ် ဢၼ်ဝႃႈၼႆႉ မၼ်းတေလၢမ်းၵႂႃႇ မၼ်းတေၼမ်ၵႂႃႇ။ ၵေႃႈလႄႈ ၵူၼ်းပၼ်ႁႅင်းၶဝ်ၵေႃႈ တေမီး ပေႃးဢမ်ႇၸႂ်ႈလၢႆးၵျၢမ်းဢဝ် ဝႃႈသူလၢႆးၵျၢမ်းတႄႉဢဝ် ပိူၼ်ႈယူႇဢမ်ႇလႆႈ ပိူၼ်ႈၵေႃႈပၢႆႈ။ ပေႃးပၢႆႈပဵၼ်သင်လႃႇ သူတေၵႂႃႇၵဵပ်းဢဝ်ၶွၼ်ႇၵၼ်လႄႈ သူၵေႃႈတေၵႂႃႇၵဵပ်းဢဝ်ၵူၼ်းၵၼ်လႄႈ သူၵႂႃႇၵဵပ်းၶိူဝ်းပိူၼ်ႈ ၸၢဝ်းၶိူဝ်းပိူၼ်ႈ တပ်ႉသိုၵ်းပိူၼ်ႈ ၸၢဝ်းၶိူဝ်းပလွင် ၸၢဝ်းၶိူဝ်းယွင်ႈ သူၵေႃႈဢမ်ႇၵႂႃႇလႆႈလူး။ ဝၼ်းမိူဝ်ႈၼႆႉ သူဢမ်ႇႁဵတ်းသင်လႆႈလူး။ ပိူၼ်ႈတဵၵ်းတဵင်ၵႂႃႇၼၼ်ႉ ပိူၼ်ႈ ဝၼ်းၼႆႉ ပိူၼ်ႈၵေႃႈ ပေႃးဢမ်ႇၶႂ်ႈဝႆႉၼႃႈသူ ၶႂ်ႈၶၢမ်ႈႁူဝ်သူ ၵႂႃႇမႃးတၢင်းပွတ်းႁွင်ႇၼႆႉၼႃႇ။ ဝူၼ်ႉဢဝ်ႁင်းၵူၺ်း ၵၢၼ်တီႈႁဝ်းႁဵတ်း ၸႂ်ႉလၢႆးၵျၢမ်းၼႆႉ တဵၵ်းတဵင်ၶိူဝ်းႁဝ်းမႃးၼႆႉ မၼ်းတေပဵၼ်ၽွၼ်းလီ ပုၼ်ႈတႃႇသင်လႃႇ။ မၼ်းတေပဵၼ်ၽွၼ်းႁၢႆႉလူင် ပုၼ်ႈတႃႇသူဢမ်ႇၵႃး ပဵၼ်ၽွၼ်း ပဵၼ်ပိုၼ်းႁၢင်ႈႁၢႆႉလူင် ပုၼ်ႈတႃႇတပ်ႉၸုမ်းသူဢမ်ႇၵႃး ပဵၼ်ပိုၼ်းႁၢင်ႈႁၢႆႉလူင် ပုၼ်ႈတႃႇတႆးႁဝ်းထႅင်ႈ။ ပိူၼ်ႈဢမ်ႇတေၼႄတႆးႁဝ်း တေႃႇတႆးၽိတ်းၵၼ် တိုၵ်းၵၼ် လၢင်းၸွႆႈလိူဝ် လွင်ႈၸွႆႈလိူဝ်တၢင်ႇမိူင်းၼႆႉ မီးႁႃႉ။ မီးႁဵတ်းလႄႈ ပိူၼ်ႈၼႄတႆးၽိတ်းၵၼ်ၼႆႉ ဢၼ်ၼႆႉၵေႃႈ ပေႃးသုမ်းဢဝ် သုမ်းၼႆႉ သူၵူၼ်းယႂ်ႇၵူၼ်းလူင်မၼ်းၼႆႉ သူယူႇထႅင်ႈ ဢမ်ႇထိုင်ဢၢႆႈ 100 ပီၵေႃႉဢၼ် ၶႅင်ႈၵိုမ်းမေႃတၢႆ သူလႆႈၶၢမ်ႇမူတ်းၶၢမ်ႇတၢမ်ႇ ဢၼ်သူႁဵတ်းဝၼ်းမိူဝ်ႈၼႆႉ သူတိုၼ်းလႆႈၶၢမ်ႇမူတ်းၶၢမ်ႇတၢမ်ႇ သုမ်းၵႂႃႇလႃႈ။ ၵမ်းလိုၼ်းမႃးၵေႃႈ မီးၽႂ်ဢဝ်ၵႂႃႇလႆႈၵေႃႈ ဢမ်ႇၼၢတ်ႈပလၢင်ႇ ငိုၼ်းပလၢင်ႇၶမ်း ဢၼ်ယူႇၼိူဝ်သႅင် ၼိူဝ်ငိုၼ်း ၼိူဝ်ၶမ်း ၼိူဝ်ၵူႇငိုၼ်းၵူႇၶမ်းသူ ဢဝ်ၶမ်းမၼ်း သႂ်ႇဝၼ်းသူပ်းသူ 10 ၸွႆႉ 20 ၸွႆႉၵေႃႈ သူဢမ်ႇဢဝ်ၵႂႃႇၸွမ်းလႆႈ။ ၵမ်းလိုၼ်းမႃးၵေႃႈ လွင်ႈသူႁဵတ်းမိူၵ်ႈမႂ်ႈ တေႃႇၵူၼ်းမိူင်းတႆး ၽႅၼ်ႇလိၼ်ၸိုင်ႈတႆးၼႆႉ သူၵႂႃႇၵေႃႈ ပဵၼ်ၽီပဵၼ်ယၢင်ႇၵေႃႈ သူၵေႃႈ တိုၼ်းလႆႈၵႂႃႇၶၢမ်ႇတၢမ်ႇမၼ်း ဝႃႈမၼ်းလွတ်ႈ။ ၵူၼ်းႁဝ်းၼႆႉ ပၢႆႈသင်ၵေႃႈယဝ်ႉ ပၢႆႈ ၶဝ်ဝႃႈ ႁဝ်းပၢႆႈလွတ်ႈ ၵေႃႈႁွင်ႉပၵ်းပိူင် ၼႂ်းပၢၼ်ၵူၼ်းႁဝ်း လႆႈ ၽႂ်ႁဵတ်းသင်ႁဝ်းလႆႈ ၵူၺ်းၵႃႈ ပေႃးႁဝ်းတၢႆၵႂႃႇၼႆ ဢၼ်ဝႃႈ ၶဝ်ႁွင်ႉဝႃႈ ၶဝ်ႁွင်ႉဝႃႈယၢင်ႇၼႆ ဝဵၼ်းၵမ်း ဢၼ်ဝႃႈၼၼ်ႉၼႃႇ ၶဝ်ဝႃႈ ဢၢႆႈဝူတ်ႈတၢပ်ႈဢႃႈ ဝူတ်ႈတၢပ်ႈၼႆႉ ႁဝ်းတေပၢႆႈဢမ်ႇလွတ်ႈ ပိူၼ်ႈဝႃႈၼႃႇ ၼႂ်းၶႂၢမ်းသွၼ် ၶႂၢမ်းသွၼ်ၶွင် သႃႇသၼႃႇ ပဵၼ်ထမ်းတြႃးၼႆႉ ဢၼ်ၶဝ်ႁဵတ်းမႃးဝႆႉၼႆႉ ႁဝ်းပၢႆႈလွတ်ႈလွင်ႈၼႂ်းမိူင်းၶူင်းၵၢင် ပၵ်းပိူင်ၵူၼ်းႁဝ်းၼႆႉသေတႃႉၵေႃႈ ႁဝ်းဢမ်ႇပၢႆႈလွတ်ႈ ဢၼ်ႁဝ်းလႆႈႁဵတ်းမိူဝ်ႈၶိုၼ်းလိူင်ႈၼႂ်းဝူတ်ႈတၢပ်ႈမၼ်း ႁဝ်းဢမ်ႇပၢႆႈလွတ်ႈလႆႈ ဢမ်ႇမီးၽႂ်လွတ်ႈလႆႈ မၼ်းတေလႆႈၺႃးၵူႈၵေႃႉ ၵွပ်ႈပိူဝ်ႈၸိူင်ႉၼၼ်လႄႈ သူႁဵတ်းဝၼ်းမိူဝ်ႈၼႆႉ ပေႃးသူႁဵတ်းသင်ဝၼ်းမိူဝ်ႈၼႆႉ ဢမ်ႇလီဝႆႉသေတႃႉၵေႃႈ ပၢၼ်ၸူဝ်ႈလုၵ်ႈၸူဝ်ႈလၢၼ်သူလႆႈၸၢမ်ႇ ပၢၼ်သူၵေႃႈလႆႈၸၢမ်ႇ ၵူၺ်းၵႃႈ ပေႃးလင်ဢၼ်သူတေတၢႆၵႂႃႇၼၼ်ႉ သူတေပဵၼ်ၸိူင်ႉႁိုဝ် သူလွင်ႈဝူၼ်ႉၸိူင်ႉၼႆ လွင်ႈၸိူင်ႉၼႆ ဢမ်ႇမီးၽႂ်ယူႇလႆႈထိုင် 100 ပီၵေႃႈ လွင်ႈႁဵတ်းလီဢမ်ႇႁဵတ်းလီၼႆႉ သူတေႁူႉဝႆႉ ဝၼ်းၼိုင်ႈမႃး ၶႂ်ႈၽၢၵ်ႇထိုင်ၵူၼ်းလူင်တႆး ၸိူဝ်းဢၼ်တိုၵ်ႉႁဵတ်းမိူၵ်ႈႁဵတ်းလိူင်ႈ တေႃႇၵူၼ်းမိူင်းႁဝ်း ဝၼ်းမိူဝ်ႈၼၼ်ႉၼႃႇ ဢီးလူၵူၼ်းမိူင်းတႆးႁဝ်း ဝူၼ်ႉထိုင်ၽွင်ႈ ၶဝ်တုၵ်ႉၶ ၶဝ်ၶၢၼ်ၸႂ် ၶဝ်ဝႃႈ မိူဝ်ႈၼႆႉ ဝၼ်းမိူဝ်ႈၼႆႉ ပဵၼ်ႁူၼမ်ႉတႃယူႇယဝ်ႉ ႁဝ်းသမ်ႉၶိုၼ်းၵႂႃႇတဵၵ်းၵၼ်ၶိုၼ်း ႁဝ်းၵၼ်ၶိုၼ်းလႆႈၵူၼ်ႇၶိုၼ်းၼႆႉ ပဵၼ်လွင်ႈၽိတ်းႁၢႆႉ ႁူၵ်းႁၢႆႉ ပုၼ်ႈတႃႇၸိူဝ်ႉၶိူဝ်းတႆးႁဝ်း လၢတ်ႈၵေႃႈ သူၵေႃႈလီႁူႉယူႇ ပဵၼ်ၵူၼ်းလူင် ႁူဝ်ပေႃးထဝ်ႈ ႁူဝ်ပေႃးႁွၵ်ႇ ၵူႈၵေႃႉၵေႃႉလႂ်ၵေႃႈ ၵူၺ်းၵႃႈ တၢင်းႁဵတ်းတႄႉ တိုၵ်ႉၵၢမ်ႇၸွမ်းလိၼ်မိူင်း။